ၸူဝ်ႈလွင်ႈၵၢၼ်ငိုၼ်း ၶွင်ၵူၼ်းၵိူတ်ႇၸဵတ်းလုၵ်ႈဝၼ်းၶႃႈ ထွမ်ႇတၢင်းၼႆႉၶႃႈ။ ၵူၼ်းလုၵ်ႈဝၼ်းဢႃးတိတ်ႉ ထုၵ်ႇလီလႆႈမီးႁုၼ်ႈသူၼ်ႇၼႃႇ ပဵၼ်ၽူႈႁူမ်ႈႁဵတ်းၵၢၼ် ပွင်ႁဵတ်းၵၢၼ်ၸွမ်းၼၼ်ႉၼႃႇ ပဵၼ်ၽူႈၸၢႆးတီႈၼိူဝ်ႉၽိဝ်ၶၢဝ် ဢႃႇယုဢသၢၵ်ႈမွၵ်ႈ 45 ပီၼႆႉ ၶိုၼ်ႈပႃႈၼိူဝ် ထိုင်တေလီ တေလႆႈငိုၼ်းၼမ်ၶိုၼ်ႈသေၵဝ်ႇတႄႉတႄႉဝႃႈဝႃႈၼႆၶႃႈ။ ထိုင်မႃး ၵူၼ်းလုၵ်ႈဝၼ်းၸၼ်ၶႃႈ တေမီးၵၢၼ်ၸႂ်ႉၸၢႆႇငိုၼ်းၵွၼ်ႈယႂ်ႇၼႃႇ ၵဵဝ်ႇၵပ်းလွင်ႈႁိူၼ်း ၶႂ်ႈႁဵတ်းႁိူၼ်းမႂ်ႇၸိူင်ႉၼႆၵႃႈၼေႃႈ ဢၼ်ၼၼ်ႉၶႂ်ႈၶႂၢၵ်ႈႁိူၼ်းၼႃႇ ၶႂ်ႈမႄးႁိူၼ်းၼႃႇ ယဝ်ႉၵေႃႈတေသဵင်ႈၵွပ်ႈလွင်ႈၵႃးၼႃႇ ၶႂ်ႈလႆႈၵႃးမႂ်ႇထႅင်ႈၵႃႈ ဢမ်ႇႁူႉၼႃႇ ၼႃႇ ယဝ်ႉၵေႃႈလွင်ႈတီႈလိၼ်ၼႃႇ ၶႂ်ႈသိုဝ်ႉတီႈလိၼ်ထႅင်ႈႁိုဝ် ပေႃးတူၺ်းလႃႇၼႃႇ လွင်ႈႁိူၼ်း လွင်ႈၵႃး လွင်ႈတီႈလိၼ် ငိုၼ်းၼႆႉတေသဵင်ႈၵႂႃႇၸွမ်းၼႆႉၼႃႇ တေသဵင်ႈၵႂႃႇၸွမ်းၸိူဝ်းၼႆႉၸႃႉၵႂႃႇၼေႃႈ။ ယဝ်ႉၵေႃႈ ပၵ်းပိူင်ၵၢၼ်ၵႄႈလိတ်ႈၼႃႇ ႁႂ်ႈလႆႈဢဝ်ငိုၼ်းၵႂႃႇသိုဝ်ႉၶမ်းဝႆႉၶႃႈဢေႃႈၼႃႇ။ သင်ၶႂ်ႈလႆႈဢွၵ်ႇၵႂႃႇၸွမ်းၼႆႉၼမ်ၵေႃႈ ၵႂႃႇသိုဝ်ႉၶမ်းဝႆႉၼေႃႈ။ ထိုင်မႃး ၵူၼ်းလုၵ်ႈဝၼ်းဢင်းၵၢၼ်းၶႃႈ ဢမ်ႇထုၵ်ႇလီပၼ်ၽႂ်ၵူႈငိုၼ်း ယိမ်ငိုၼ်း ၸေႇငိုၼ်းၼႃႇႁႃႉ ႁိုဝ် ၵႂႃႇၵူႈယိမ်ဢူၺ်းၵေႃႉ ႁဝ်းတေပၼ်ပိူၼ်ႈၵူႈၵေႃႈဢမ်ႇပၼ်ၼႃႇ ဢမ်ႇၼၼ်ၵေႃႈ ႁဝ်းတေၵႂႃႇၵူႈယိမ်ဢူၺ်းၵေႃႉ ႁိုဝ် တၢင်ႇၵေႃႉၼႃႇ ၼႃႇ ပေႃးထူပ်းၺႃးပၼ်ႁႃ လွင်ႈၾၢႆႇၵၢၼ်ငိုၼ်းၼႆႉ ႁဝ်းလူဝ်ႇၵပ်းသိုပ်ႇၾၢႆႇၵၢၼ်ငိုၼ်းၵမ်းသိုဝ်ႈၶႃႈ။ ဢၼ်ႁဝ်းမီးႁေ ပိူၼ်ႈတေမႃးၵူႈမႃးယိမ်မႃးၸေႇ ႁဝ်းၵေႃႈဢမ်ႇပၼ်။ ၵူၺ်းၵႃႈ ႁဝ်းလူဝ်ႇ ႁဝ်းမႆႈ ႁဝ်းတေၵႂႃႇၵူႈ ၵႂႃႇၸေႇၵႂႃႇယိမ်ပိူၼ်ႈ ႁဝ်းၵေႃႈယႃႇပေႁဵတ်း။ ၵူၺ်းၵႃႈ ႁဝ်းလူဝ်ႇၵႂႃႇၶဝ်ႈၸူးၸိူဝ်းဢၼ်ပိူၼ်ႈပဵၼ်ၾၢႆႇၵၢၼ်ငိုၼ်းၼႆႉၵမ်းသိုဝ်ႈၼႆၼေႃႈ။ ၵူၼ်းလုၵ်ႈဝၼ်းပုတ်ႉၼႃႇ တေတႄႇၸႃႉၼႃႈၵၢၼ်ပၢႆးမၢၵ်ႈမီး လဵၵ်ႉလဵၵ်ႉယႂ်ႇယႂ်ႇ လူဝ်ႇႁႃၽူႈလူင်ႉလႅၼ်ႇၵတ်ႉၶႅၼ်ႇၼႄႉၼမ်းၶႃႈ။ ယူႇယူႇ မီးၸႂ်ဢွၵ်ႇၸႂ်ၶႂ်ႈႁဵတ်းလႆႈႁဵတ်းၼႆႉ ယႃႇပေႁဵတ်းမဵဝ်းၼၼ်ႉၼႃႇ ၸၢင်ႈတေၽိတ်းပိူင်လႆႈငၢႆႈ။ ၵွပ်ႈၼၼ် ႁဝ်းလူဝ်ႇၵႂႃႇတိူင်ႇပၢင်ႇ ၶဝ်ႈၸူးဢၼ်ၽူႈမီးတၢင်းႁူႉလူင်ႉလႅၼ်ႇၵတ်ႉၶႅၼ်ႇၼႂ်းၽၢႆႇၼၼ်ႉပၢႆးၼၼ်ႉၼႆႉ ၼႄႉၼမ်းပၼ်ႁဝ်း ႁဝ်းၸင်ႇႁဵတ်းၸွမ်းၵူၼ်းၼႆႉ ႁဝ်းၸင်ႇႁဵတ်းၸွမ်းဢၼ်ၶဝ်ၼႄႉၼမ်းၼႆႉ ၸင်ႇတေၶႅမ်ႉ ၸင်ႇတေလီၼႃႇ ၸင်ႇတေဢွင်ႇမၢၼ် ႁိုဝ် ဢမ်ႇၼၼ်ၵေႃႈ ႁဝ်းယူႇတီႈႁိူၼ်းၵေႃႈ ႁဵတ်းၵၢၼ်လႆႈၵၢပ်ႈပၢၼ်ၼႆႉၼေႃႈ။ တေဢဝ်ႁိူၼ်းႁဝ်းမႃးႁဵတ်းၵၢၼ်ၵေႃႈလႆႈ တၢင်းၼိူဝ် ပေႃးမီးႁိူၼ်းသွင်ထၢမ် တၢင်းၼိူဝ်ႁဵတ်းၵၢၼ် တၢင်းၼိူဝ်ၼွၼ်း တၢင်းတႂ်ႈႁဵတ်းၵၢၼ်ၼႆႉၵေႃႈယင်းလႆႈၼႃႇႁႃႉ။ သိုပ်ႇမႃး ၵူၼ်းလုၵ်ႈဝၼ်းၽတ်းၼႃႇ ၵၢၼ်ငိုၼ်းလီယူႇ ပဵၼ်ထမ်ႇမတႃႇဝႆႉၵူၺ်း ဢမ်ႇႁၢႆႉဢမ်ႇလီ ဢမ်ႇၶီဢမ်ႇၸႃႉၼႃႇ ဢမ်ႇၵျႃႉဢမ်ႇလိူဝ် ထမ်ႇမတႃႇၼႃႇ။ တီႈလမ်ႇလွင်ႈ တႃလႆႈတႃဢွၵ်ႇ ယင်းမိူၼ်ၵဝ်ႇ ဢမ်ႇမီးသင်ပိူင်ႈၼႃႇ ဢမ်ႇတိူဝ်းၶိုၼ်ႈ လႄႈ ဢမ်ႇယုပ်ႈယွမ်းလူင်းၼႃႇ။ မီးၵိင်ႇတေလႆႈၶၢႆႁိူၼ်း မီးၸႂ်ၶႂ်ႈၶၢႆႁိူၼ်း ၵႃႉၶၢႆႁိူၼ်းၼႆႉ မီးၵိင်ႇတေလႆႈၶၢႆ မီးၵိင်ႇတေလႆႈၶၢႆတိုၵ်းလိၼ် မီးၸႂ်ၶႂ်ႈၶၢႆတိုၵ်းလိၼ် တီႈလိၼ်ၼႆႉ တေလႆႈၶၢႆ ဢမ်ႇၼၼ်ၵေႃႈ မီးၸႂ်ၶႂ်ႈၶၢႆလူတ်ႉၶၢႆၵႃး တေလႆႈၶၢႆယဝ်ႉၶႃႈ။ ထိုင်မႃး ၵူၼ်းလုၵ်ႈဝၼ်းသုၵ်း မီးတိုဝ်ႉတၢင်းၸႂ်ႉၸၢႆႇငိုၼ်းၵွၼ်ႈယႂ်ႇ ၶဝ်ဝႃႈသုင်ဝႆႉၼႃႇ ပၵ်းပိူင်ၵၢၼ်ၵႄႈလိတ်ႈၵေႃႈ လူဝ်ႇၸႂ်ႉၸၢႆႇ ၼႂ်းၾၢႆႇပၢႆးၵဵဝ်ႇၵပ်းလွင်ႈၵၢၼ် ပေႃးငိုၼ်းၼႆႉ တေဢွၵ်ႇၵႂႃႇၵွၼ်ႈယႂ်ႇၶႃႈၼႃႇ။ ၵူၺ်းၵႃႈ ၼင်ႇႁိုဝ်ငိုၼ်းၵွၼ်ႈယႂ်ႇၼၼ်ႉ တေဢမ်ႇဢွၵ်ႇၵႂႃႇပႅတ်ႈလၢႆၼႆ ႁဝ်းထုၵ်ႇလီၵႂႃႇသိုဝ်ႉႁိူၼ်း ႁိုဝ်သိုဝ်ႉလူတ်ႉ သိုဝ်ႉၵႃးဝႆႉသေဢၼ်ဢၼ် ၼႆၵေႃႈ ၸႂ်ႉငိုၼ်းၵွၼ်ႈယႂ်ႇလွၼ်ႉလွၼ်ႉၼႃႇႁႃႉ ၵေႃႈတေၵႄႈလိတ်ႈၵႂႃႇလႆႈ။ ဢၼ်ၼႆႉၼႆႉ ႁဝ်းယင်းလႆႈႁိူၼ်း လႆႈတိုၵ်းလိၼ် တီႈလိၼ် လႆႈလူတ်ႉ လႆႈၵႃးမႃး သင်ဝႃႈဢမ်ႇၼၼ်ၼႆ မၼ်းတေသဵင်ႈတၢင်ႇလွင်ႈတၢင်ႇမဵဝ်း တေဢမ်ႇႁၼ်ပဵၼ်ၼမ်ႉပဵၼ်တူဝ်ၶိုၼ်ႈမႃးၼေႃႈ။ ထိုင်မႃး ၵူၼ်းလုၵ်ႈဝၼ်းသဝ်ၶႃႈ မီးတိုဝ်ႉတၢင်းတီႈလီၼႃႇႁႃႉ ၵၢမ်ႇလီ မီးၸူၵ်ႈမီးလၢပ်ႈ ၵဵဝ်ႇၵပ်းမၢႆႁိူၼ်း မၢႆၵႃး လႄႈ မၢႆၾူင်းၶွင်ႁဝ်းၶႃႈ။ သင်ဝႃႈၵူၼ်းလုၵ်ႈဝၼ်းသဝ်ၼႃႇ ၶႂ်ႈၸၢမ်းၵၢမ်ႇၼႃႇႁႃႉ ၵွပ်ႈပိူဝ်ႈၶဝ်မီးၸူၵ်ႈမီးလၢပ်ႈ မီးၵၢမ်ႇတီႈလီ။ သင်ဝႃႈၶႂ်ႈၸၢမ်းၵၢမ်ႇၼႆၵေႃႈ တူၺ်းဢဝ်တီႈမၢႆႁိူၼ်းႁဝ်းၼၼ်ႉ မၢႆ သင်ဝႃႈယူႇမိူင်းထႆး ယူႇတၢင်ႇတီႈလႂ်ၵေႃႈ တူၺ်းတီႈမၢႆႁွင်ႈၶၢတ်ႈႁဝ်းၼၼ်ႉၼႃႇႁႃႉ။ ဢမ်ႇၼၼ်ၵေႃႈ မၢႆၵႃးႁဝ်းၼႆႉ မၢႆၾူင်းႁဝ်းၼႆႉ ၸွမ်းၼႆႉ ၵေႃႈတေပၼ်ၸူဝ်ႈၵၢမ်ႇလီႁဝ်းလႆႈၼေႃႈ။ မၼ်းမီးၼႂ်းၼၼ်ႉ။ ထိုင်မႃးဢဝ်ၼမ်ႉၸႂ် သဵင်ႈႁၢင်ႈလီႁဝ်းၶဝ် ၽူႈၵူၼ်းႁၢင်ႈလီႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတူၼ်ၵူႈပႃးၼႃႇ။ ၸိူဝ်းဢၼ်ဢမ်ႇတွင်းဝၼ်းလိူၼ်ပီၵိူတ်ႇ မၢင်ၵေႃႉၼႆႉ ပၢႆႈၽေးတဵမ်လဵၵ်ႉ ပေႃႈတၢႆတဵမ်လဵၵ်ႉ မႄႈတၢႆတဵမ်လဵၵ်ႉ ဢမ်ႇၼၼ် ပေႃႈမႄႈတၢႆတဵမ်လဵၵ်ႉ ဢမ်ႇၼၼ် ပေႃႈမႄႈဢမ်ႇတၢႆ ပေႃႈဢမ်ႇတၢႆ မႄႈဢမ်ႇတၢႆသေတႃႉၵေႃႈ ၶဝ်လိုမ်းၵႂႃႇ ဢမ်ႇႁူႉတေထၢမ်ၽႂ် ၽႂ်ၵေႃႈဢမ်ႇတွင်း ၽႂ်ၵေႃႈဢမ်ႇလႆႈတႅမ်ႈ လႆႈမၢႆဝႆႉၼႃႇ တွင်း ဢၼ်လႂ်ၵေႃႈဢမ်ႇၸႅင်ႈလႅင်း လၢတ်ႈသိုဝ်ႈသိုဝ်ႈဝႃႈ ၵူၼ်းတီႈဢမ်ႇႁူႉဝၼ်းၵိူတ်ႇ ၵူၼ်းတီႈဢမ်ႇႁူႉဝၼ်းၵိူတ်ႇၼႆႉၼႆ ၼႂ်းပီၸိူင်ႉၼႆၼႆ ပေႃးႁဵတ်းၼႃႈၵၢၼ်ပၢႆးမၢၵ်ႈမီးၼႃႇႁႃႉ ၵဵဝ်ႇၵပ်းလွင်ႈၵၢၼ်တီႈယူႇပိုင်ႈႁူမ်ႈၼႃႇ ၵူႈမဵဝ်းမဵဝ်းၼႃႇ တေမီးယွတ်ႈၶၢႆလႆႈၼမ်ႉမျၢတ်ႈလီၶႃႈ။ ၶႃႈဝႃႈတႄႉ ၵႃႉၶၢႆမဵဝ်း မဵဝ်းဢၼ်ပိူၼ်ႈတေလႆႈယူႇႁူမ်ႈတင်းသဵင်ႈၼႃႇ မဵဝ်းႁၢင်ႈၵေႃႈ ဢၼ်ၼႆႉတေလႆႈၼမ်ႉမျၢတ်ႈလီၼႃႇၶႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သလႃႇတိုၼ်းလီ သလႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သလႃႇတိုၼ်းလီ မႂ်ႇသုင်ၶႃႈ။